မိူဝ်ႈၼႂ်းဝၼ်းထီႉ 26၊ 6 လိူၼ် ပီ 2026 ၼၼ်ႉၼႆႉ ယူႇတီႈၸွမ်သိုၵ်းလူင် ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႆႈပၼ်ပိုၼ်ႉႁူႉ လႄႈ လႆႈလဝ်ႈလၢတ်ႈလွင်ႈ ၵဵဝ်ႇၵပ်းယႃႈမဝ်းၵမ်ၼႆႉ မီးလၢႆလၢႆႁူဝ်ၶေႃႈၶႃႈၼေႃႈ။ လႄႈ မီးသင်လၢႆလၢႆ ပဵၼ်သင်လၢႆလၢႆၼႆ ဝၼ်းမိူဝ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ် ယွၼ်ႉသင်လႄႈ ယႃႈမဝ်းၵမ်မိူင်းႁဝ်း လိူင်ႇၽႄႈၼမ်ၼႆၶႃႈၼႃႇ။ ဢၼ်ၼႆႉၵေႃႈ မိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 28၊ 6 လိူၼ် ပီ 2026 ၶႃႈၼေႃႈ။ လႄႈ ႁဝ်းၶႃႈမႃးထွမ်ႇၶၢဝ်ႇထွမ်ႇငၢဝ်းၵေႃႈ လၢႆဝၼ်းယဝ်ႉၶႃႈၼေႃႈ။ ႁဝ်းၵမ်းၼႆႉ ႁဝ်းၶႃႈမႃးတၢမ်းတူၺ်း တၢမ်းထွမ်ႇတူၺ်း ၶေႃႈၵႂၢမ်းႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ၸွမ်သိုၵ်းလူင် ယွတ်ႈသိုၵ်းႁဝ်းၶႃႈ လၢတ်ႈဝႆႉ လွင်ႈယႃႈမဝ်းၵမ် လိူင်ႇၽႄႈၼမ် ၼႂ်းမိူင်းၸိုင်ႈတႆးၼႆႉၶႃႈၼႃႇ။ ၶေႃႈမၢႆၼိုင်ႈတႄႉၵေႃႈ တေပဵၼ် ၵၢၼ်ပၢႆးမၢၵ်ႈမီးၼႆႉၶႃႈၼေႃႈ။ ယွၼ်ႉဝႃႈၼႆႉ မိူင်းႁဝ်းၶႃႈၼႆႉၼႆႉ ပိူၼ်ႈဢဝ်ယႃႈမဝ်းၵမ်ၼႆႉၼႆႉ ႁဵတ်းပဵၼ်ပၢႆးမၢၵ်ႈမီး၊ မၢင်ၸိူဝ်းၵေႃႈ ဢဝ်ႁဵတ်းပဵၼ်ပၢႆးမၢၵ်ႈမီး ပေႃးဝႃႈၵႃႉၶၢႆယဝ်ႉၵေႃႈ မၢၵ်ႈမီးလီပဵၼ် ၵူၼ်းတၢင်းၼိူဝ်မၼ်းၶႃႈၼေႃႈ။ ၵူၼ်းတၢင်းတႂ်ႈမၼ်းတႄႉၵေႃႈ ၽၢၼ်ၵွတ်ႇတုၵ်ႉၶ ယၢပ်ႇၽိုတ်ႇၵိၼ်ၸႂ် လႄႈ ၸိူဝ်းဢၼ်မဝ်းလဝ်ႈမဝ်းယႃႈ ၸိူဝ်းဢၼ်မဝ်းယႃႈမဝ်းၵမ်ၼႆႉၵေႃႈ ၽၼ်းပေႃႈၽၼ်းမႄႈ ႁႅမ်တၢႆလုၵ်ႈလၢင်းၼၢင်းမေး လႄႈ ၶၢႆဢုၵ်ႉၸႃႇပိတ်ႉၸေးသေလႄႈၼႆႉ ယွင်ႇယွင်ႇမႃႉမႃႉ ဢဝ်ၼႃႈႁေႃတေႃႇႁိူၼ်း လူႉၵႂႃႇၵေႃႈ မီးတင်းၼမ်တင်းလၢႆ။ ဢၼ်ၼၼ်ႉတႄႉၵေႃႈ ၵူၼ်းတၢင်းၼိူဝ်တႄႉၵေႃႈ မၢၵ်ႈမီး၊ ၵူၼ်းတၢင်းတႂ်ႈမၼ်းတႄႉၵေႃႈ ယၢပ်ႇၽိုတ်ႇၵိၼ်ၸႂ်ၼၼ်ႉၶႃႈၼေႃႈ။ ၼႂ်းၸိူဝ်းၼၼ်ႉၵေႃႈ ၶေႃႈမၢႆသွင်သမ်ႉၼႆႉ ၵူၼ်းငုမ်းပႃၸွမ်းၼမ်ႉၶုၼ်ႇ။ မိူၼ်ၼင်ႇၵူၼ်းငုမ်းပႃၸွမ်းၼမ်ႉၶုၼ်ႇဝႃႈၼႆၼႆႉ ႁဝ်းၶႃႈမႃးတူၺ်းၶႃႈၼေႃႈ ဝၢၼ်ႈမိူင်းႁဝ်းၶႃႈ သုၵ်ႉသၵ်ႉယုင်ႈယၢင်ႈ ဢူၼ်ႈဢၢၼ်ႇ ၸိူင်ႉၼင်ႇၼႆၼႆႉ ၵူၼ်းၸိူဝ်း မၢၵ်ႇတိၵ်ႉမၢၵ်ႇတွၵ်ႇ ၸိူဝ်းၼၼ်ႉသမ်ႉၼႆႉ ဢဝ်ငဝ်းလၢႆးတိုဝ်ႉတၢင်းၼႆႉသေလႄႈၼႆႉ ငုမ်းပႃၸွမ်းၼမ်ႉၶုၼ်ႇ ၵႃႉၶၢႆယႃႈမဝ်းၵမ် ၼႂ်းၵႄႈဝၢၼ်ႈမိူင်း သုၵ်ႉသၵ်ႉယုင်ႈယၢင်ႈ ဢူၼ်ႈဢၢၼ်ႇ ဢၼ်ၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ႁႂ်ႈဝႃႈမၢၵ်ႈမီးလီပဵၼ် မၼ်းၵေႃႈမၢၵ်ႈမီးလီပဵၼ်ၼၼ်ႉၶႃႈၼႃႇ။ ယႃႇဝႃႈမၢၵ်ႈမီးလီပဵၼ်ၵေႃႈ သမ်ႉယၢပ်ႇယၢၵ်ႈတုၵ်ႉၶ ယၢပ်ႇၽိုတ်ႇယွၼ်ႉမၼ်းၵူၺ်းၼၼ်ႉၶႃႈၼႃႇ။ ၵမ်းၼႆႉသမ်ႉ ႁဝ်းၶႃႈမႃးတူၺ်း ၶေႃႈမၢႆသၢမ် ၵူၼ်းၼွၵ်ႈမိူင်း ၶဝ်ႈမႃးၵႃႉၶၢႆယႃႈမဝ်းၵမ် လႄႈ မႃးဢဝ်ၽေးပၼ်ၵူၼ်းမိူင်းတႆးႁဝ်းၶႃႈ။ ဢၼ်ၼႆႉၵေႃႈ မိူၼ်ၸိူင်ႉၼင်ႇၶႃႈႁဝ်းလၢတ်ႈမႃးမိူဝ်ႈၵႆႈၼၼ်ႉၶႃႈၼေႃႈ။ ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းၼႆႉၼႆႉ ဢဝ်ယႃႈမဝ်းၵမ်ၼႆႉ ဝိုတ်ႉၶဝ်ႈမႃး မႃးထိုမ်ႈပၼ် ၼႂ်းဝၢၼ်ႈၼႂ်းမိူင်းႁဝ်း လႄႈ ႁဵတ်းႁႂ်ႈမၼ်းလိူင်ႇၽေး ၵႃႈၸၢႆႇၵႃႈၸၢႆႇပၼ်ၵူၼ်းမိူင်းႁဝ်း ဢၼ်ၵိၼ် ဢၼ်တၢႆ ဢၼ်ယွင်ႇ ဢၼ်မႃႉ မၼ်းဢမ်ႇၸႂ်ႈၵူၼ်းၼွၵ်ႈဝၢၼ်ႈၼွၵ်ႈမိူင်း သမ်ႉပဵၼ်ၵူၼ်းမိူင်းႁဝ်းၼၼ်ႉၶႃႈၼေႃႈ။ ၵွပ်ႈသိုဝ်ႈသိုဝ်ႈမၼ်းတႄႉၵေႃႈ ႁဝ်းၶႃႈၼႆႉ မိူၼ်ၸိူင်ႉၼင်ႇ ပိူၼ်ႈပဵၼ်မဵတ်ႉပႃၶႃႈၼေႃႈ။ ၵူၼ်းဢၼ်ယိပ်းမဵတ်ႉမၼ်းလႄႈ ပႂ်ႉယုၵ်ႉပႂ်ႉႁၢင်ႈတႄႉၵေႃႈ ပဵၼ်ၵူၼ်းၼွၵ်ႈမိူင်း၊ ၵူၼ်းဢၼ်ၵႂႃႇၵိၼ်ၺႃး ၼႂ်းဝဵင်းမၼ်းတႄႉၵေႃႈ ပဵၼ်ႁဝ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ပိူၼ်ႈဢဝ်ပၢႆးမၢၵ်ႈမီး မိူင်းပိူၼ်ႈသေလႄႈၼႆႉ ဢဝ်ပဵၼ်ပၢႆးမၢၵ်ႈမီးမိူင်းပိူၼ်ႈ သမ်ႉမႃးပဵၼ်ၽွၼ်းၸႃႉၼႂ်းႁဝ်း ဢဝ်ၽွၼ်းလီ ၼႂ်းၵႄႈလွင်ႈတုၵ်ႉၶယၢပ်ႇၽိုတ်ႇ ၼႂ်းမိူင်းႁဝ်းၼႆႉသေလႄႈ ၵႂႃႇပဵၼ်ပၢႆးမၢၵ်ႈမီး ၼႂ်းမိူင်းပိူၼ်ႈ ၼႂ်းၵူၼ်းၶိူဝ်းပိူၼ်ႈၶႃႈၼေႃႈ။ ပေႃးယဝ်ႉ ၶေႃႈမၢႆသီႇ ၵဵဝ်ႇၵပ်းလွင်ႈၸုမ်းယိပ်းၵွင်ႈၵၢင်ႇၼမ်။ ၵူၼ်းယိပ်းၵွင်ႈၵၢင်ႇၼမ်ၼႆႉၼႆၵေႃႈ ယုမ်ႇယမ်ဝႃႈ ပီႈၼွင်ႉတႆးၵေႃႈ လႆႈသဵဝ်ႈၶဝ်တေႁူႉယူႇၼၼ်ႉၶႃႈၼေႃႈ။ ၸိူင်ႉႁိုဝ်ၶႃႈလႃႇ ပေႃးၼႆၸိုင်ၼႆႉ ၵူၼ်းယိပ်းၵွင်ႈၵၢင်ႇၵေႃႈ ၼမ်တႄႉတႄႉဝႃႈ ၼႂ်းမိူင်းႁူမ်ႈတုမ်မၢၼ်ႈၼႆႉ လႄႈ မၢင်ၸုမ်းမၢင်ၸိူဝ်းၵေႃႈၼႆႉ သမ်ႉဢဝ်တိုဝ်ႉတၢင်းငဝ်းလၢႆး ဢဝ်ၵၢၼ်ၸိူဝ်ႉၸၢတ်ႈၼႆႉ ၼႄၼႃႈတိုဝ်ႉသေလႄႈၼႆႉ ၵႃႉၶၢႆယႃႈမဝ်းၵမ်။ ဢၼ်ၼႆႉၵေႃႈ ဢမ်ႇလၢတ်ႈၼမ်ၵေႃႈ တႆးႁဝ်းၶႃႈ တေႁူႉထိုင်ၵၼ် ၵူႈၵေႃႉၵူႈၵူၼ်းယူႇၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၵူၺ်းၵႃႈဝႃႈၼႆႉ ၵမ်းၼႆႉသမ်ႉ ႁဝ်းၶႃႈမႃးထွမ်ႇတူၺ်း ၵႃႇထႃႇယႃႈမဝ်းၵမ်ၼႆႉၶႃႈၼေႃႈ။ ၵႃႇထႃႇယႃႈမဝ်းၵမ်ၼႆႉတႄႉၵေႃႈ မၼ်းၵေႃႈယၢဝ်းတႄႉတႄႉဝႃႈ မၼ်းၵေႃႈမီးသင်တႄႉတႄႉၼင်ႇၵေႃႈ မီးသွင်ထႅဝ်သၢမ်ထႅဝ်ဝႆႉၶႃႈၼေႃႈ။ ၵႃႇထႃႇယႃႈမဝ်းၵမ်တႄႉၵေႃႈဝႃႈ ၵဝ်ၵေႃႈယႃႇပေၵိၼ်၊ သူၸဝ်ႈၵေႃႈယႃႇပေၵိၼ်၊ ၸိူဝ်းႁဝ်းႁႃးယႃႇပေၵိၼ် ၼႆၶႃႈၼႃႇ။ ဢၼ်ၼႆႉၵေႃႈ ပေႃးဝႃႈၽႂ်ဢမ်ႇၵိၼ်ၵေႃႈ မၼ်းၵေႃႈဢမ်ႇမီးၵူၼ်းၶၢႆ၊ ပေႃးဝႃႈဢမ်ႇမီးၵူၼ်းၶၢႆၵေႃႈ ၵူၼ်းၵိၼ်ၵေႃႈဢမ်ႇမီး ၼႆၶႃႈၼေႃႈ။ တႄႉဝႃႈတႄႉၵေႃႈ ၽႂ်ၵေႃႈယႃႇပေၶၢႆ၊ ၽႂ်ၵေႃႈယႃႇပေၵိၼ်၊ သူၵေႃႈယႃႇပေၶၢႆ၊ ၵဝ်ၵေႃႈယႃႇပေၶၢႆ။ ပေႃးဢမ်ႇမီးၵူၼ်းၶၢႆၵေႃႈ ဢမ်ႇမီးၵူၼ်းၵိၼ်၊ ပေႃးဢမ်ႇမီးၵူၼ်းၵိၼ်ၵေႃႈ ဢမ်ႇမီးၵူၼ်းၶၢႆ ၼႆၼႃႇၶႃႈၼေႃႈ။ ၵေႃႈသိုဝ်ႈသိုဝ်ႈမၼ်းၵေႃႈ ပေႃးၵူၼ်းၶၢႆၵေႃႈ ၶႂ်ႈမီးၶႃႈၼေႃႈ။ ပေႃးဢမ်ႇမီးၵူၼ်းသိုဝ်ႉမၼ်းၵေႃႈ ၶဝ်ၵေႃႈဢမ်ႇၸၢင်ႈၶၢႆတေႃႇၽႂ်။ ဢၼ်လီသေပိူၼ်ႈၼႆႉၵေႃႈ သူၵေႃႈယႃႇပေၵိၼ်၊ ၵဝ်ၵေႃႈယႃႇပေၵိၼ်၊ ၸိူဝ်းႁဝ်းႁႃးၵေႃႈယႃႇပေၵိၼ် ၼႆၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈပဵၼ်ၵႃႇထႃႇယႃႈမဝ်းၵမ်ၶႃႈၼေႃႈ။ ဢဝ်ၵိုၵ်းႁၢင်ႈၵိုၵ်းတူဝ်ၵၼ် ၽႂ်မၼ်းလႆႈၶႃႈၼႃႇ။ ပီႈပီႈၼွင်ႉၼွင်ႉတႆးၵေႃႈ လႆႈသေၶႃႈၼေႃႈ။ တဵမ်တူဝ်ၶႃႈၵႂႃႇၶႃႈၼႃႇ။ ဢေႃႈၶႃႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းၼႆႉ ပီႈပီႈၼွင်ႉၼွင်ႉတႆးၵေႃႈ လႆႈသေၶႃႈ မီးတၢင်းႁၼ်ထိုင်ၸိူင်ႉၼႆၵေႃႈ ပၼ်ဝႆႉတၢင်းႁၼ်ထိုင် သေဝႆႉတၢင်းတႂ်ႈဝီႇတီႇဢူဝ်ႇၼၼ်ႉလႆႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။